ၾူၼ်ႁူဝ်ႁိူၼ်း ၼၢင်းၸိူင်းလဝ်း ၸိုဝ်ႈသဵင်ယႂ်ႇ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းၸိူင်းလဝ်း ၸိုဝ်ႈသဵင်ယႂ်ႇထႆး ဢမ်ႇ ၽၶျရႃးၽႃး လႆႈပိုၼ်ၽႄႈၶလိပ်ႉဝီႇတီႇဢူဝ်ႇ ႁိူၼ်းမၼ်းၼၢင်း တီႈဢၼ်တိုၵ်ႉသၢင်ႈလႄႈ မႄးမႂ်ႇၼၼ်ႉ မီးၾူၼ်ႁူဝ်ၸိုမ်းလူင်းမႃး ၼင်ႇႁၢဝ်ႈႁႅင်း။ ပေႃးယဝ်ႉၵေႃႈ တႅမ်ႈဝႃႈ ယွၼ်းထၢမ်ၽူႈႁူႉၽွင်ႈၶႃႈ ႁိူၼ်းၶႃႈႁဝ်း ၾၢႆႇတၢင်းလင်ၼႆႉ ႁဵတ်းမႂ်ႇ ၵူၺ်းၵႃႈဝႃႈ ၼမ်ႉႁူဝ်လူင်းမႃးၼမ်တႄႉဢေႃႈ။ ႁူဝ်ၶႂ်ႈဝႃႈ ၵူႈတီႈၵူႈတွၼ်ႈ ဢၼ်သၢင်ႈမႂ်ႇၼၼ်ႉယဝ်ႉၶႃႈ မီးလွၵ်းလၢႆးၵႄႈလိတ်ႈၸိူင်ႉႁိုဝ်ၽွင်ႈၶႃႈ။ ၽူႈႁပ်ႉမဝ်ၶဝ်လၢတ်ႈဝႃႈ တႃးဢၼ်ႁႄႉၵင်ႈလွင်ႈၼမ်ႉၸိုမ်းယဝ်ႉ ၵူၺ်းၵႃႈ ၼမ်ႉၵေႃႈယင်းတိုၵ်ႉၸိုမ်းလူင်းမႃးယူႇ ၼမ်ႉႁူဝ်လူင်းမႃးၼမ်တႄႉၶႃႈ။ ၵႄႈလိတ်ႈမႄးၵႂႃႇယဝ်ႉ ႁူၵ်းႁွပ်ႈႁူၵ်းပွၵ်ႈၶႃႈဢေႃႈ။ ၵူၺ်းၵႃႈဝႃႈ ၼမ်ႉၵေႃႈယင်းတိုၵ်ႉႁူဝ်ယူႇၶႃႈ။ ပေႃးမီးၽူႈလႂ်ၽႂ်ႁူႉလွၵ်းလၢႆးၵႄႈမၼ်းၼႆ ၶႅၼ်းတေႃႈလၢတ်ႈပၼ်ဢိတ်းၼိုင်ႈၶႃႈ။ မၼ်းၼၢင်းတႅမ်ႈတၢင်ႇလၢတ်ႈၵႂႃႇဝႃႈၸိူင်ႉၼင်ႇၼႆ။ ဝၢႆးလင်သေ ၶလိပ်ႉဝီႇတီႇဢူဝ်ႇၼႆႉ ပိုၼ်ၽႄႈၵႂႃႇယဝ်ႉၵေႃႈ မီးဢူၺ်းၵေႃႉဢူၺ်းသေ ၼႂ်းတူင်ႇဝူင်းၵၢၼ်ပၢႆးမွၼ်းလႄႈ ၽူႈပၼ်ႁႅင်းတင်းၼမ်တင်းလၢႆ ဢွၼ်ၵၼ်မႃးတႅမ်ႈပၼ်တၢင်းႁၼ်ထိုင်။ မၢင်ၸိူဝ်းၵေႃႈ ၼႄႉၼမ်းႁႂ်ႈမၼ်းၼၢင်းၼႆႉ ႁူပ်ႉထူပ်းတင်း ၵူၼ်းႁဵတ်းၵၢၼ်ၵေႃႇသၢင်ႈ ဢၼ်မီးလွင်ႈလူင်ႉလႅၼ်ႇတႄႉတႄႉ ၶဝ်ႈမႃးၸွႆႈထႅမ်မူၼ်ႉမႄးၵႂႃႇ ဝႃႈႁဵတ်းၸိူင်ႉၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း တၢင်ႇဝႆႉၶႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းပႃးလွင်ႈၼၢင်းၸိူင်းၵေႃႉၼႆႉၼႆၸိုင် ယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ် လႅပ်ႈတေယၢမ်ႈတူၺ်းၸိူင်းမၼ်းယူႇ။ ၸိုဝ်ႈတႆးမၼ်းၼၢင်းဝႃႈႁိုဝ်ၶႃႈၼေႃႈ။ မီးၽူႈလႂ်ၽႂ်ယၢမ်ႈတူၺ်းၸိူင်းမၼ်းၼၢင်းၽွင်ႈၶႃႈ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ တေႃႈၼင်ႇႁိူၼ်းၼၢင်းၸိူင်းလဝ်း ၸိုဝ်ႈသဵင်ယႂ်ႇ ယင်းၺႃးၾူၼ်ႁူဝ် ၸိူဝ်းႁိူၼ်းႁဝ်းႁႃး ၺႃးၾူၼ်ႁူဝ်တႄႉ ဢမ်ႇလၢၵ်ႇလၢႆးသင်ယဝ်ႉ ဝႃႈၼႆဢေႃႈ။ ၼႂ်းၽဝၸၢတ်ႈပၢၼ် ပီႈၼွင်ႉႁဝ်းၶဝ်ၶႃႈၼၼ်ႉ ၸွင်ႇယၢမ်ႈႁူပ်ႉထူပ်းၺႃး ၾူၼ်ႁူဝ်ႁိူၼ်းၶႃႈႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။